မိူဝ်ႈၼႆႉ လၵ်းၼီႈပီမိူင်း 1387 ၶု၊ ဢုတုၵိမ်ႇမၼ်ႇတ လိူၼ် 7 မူၼ်းလိူဝ်မႃး 7 ၶမ်ႈ တမ်းတီႈၵျွင်းသုၶိတႃႇၵမ်ႇမထၢၼ်း ဝဵင်းၼမ်ႉၸၢင် ပိုတ်ႇၽုၺ်ႇပၢင်တြႃးသင်ႇၶႃႇၸဝ်ႈ ထူၼ်ႈထိုင်ပွၵ်ႈၵမ်းသီႇ ၸုမ်းယေႃးၵီႇသမ်ႉပဵၼ်ယေႃးၵီႇၸုပ်ႈသွင် ၸဝ်ႈတႃႇၼလႄႈ ႁူဝ်လႄႈသွမ်း မိူဝ်ႈတၼ်းဝၼ်းမိူဝ်ႈၼႆႉ ဢဝ်ပေႃႈမႄႈၸဝ်ႈၵျေးၸူး တင်းသွင်ၽၢႆႇ ဢွၼ်ႁူဝ်ၼမ်းၼႃႈသေ ပေႃႈသၢင်ႇၸၢႆးလူင် မႄႈသၢင်ႇၼၢင်းၶမ်းဢွင်ႇ လုၵ်ႈယိင်းၼၢင်းဢွမ်ၶမ်း ၼၢင်းၶမ်းလႅင်း လုၵ်ႈၸၢႆး ၸၢႆးၶုၼ်ၸၢႆးလႄႈ မူႇပီႈၸုမ်းၼွင်ႉ ဝၢၼ်ႈၼႃးၵူင်း တင်းမူတ်းတင်းသဵင်ႈ ၽွမ်ႉႁူမ်ႈၵၼ်သေ လူႇတၢၼ်းမႅၼ်ႈၵႂႃႇ 45 သႅၼ် ၶူဝ်းၶွင်ဢုတ်ႉၸႃႇပိတ်ႉၸေးႁဝ်း ဢၼ်ႁဝ်းႁဵတ်းမႃးႁႃဝႆႉ ၵႃႈမႃႇၵႃႈႁႅင်း ၵႃႈႁိူဝ်ႇၵႃႈၶႆး ဢၼ်ႁဝ်းလႆႈၸူးဝႆႉႁွမ်ဝႆႉၼႆႉ လၢႆးသဵင်ႈမၼ်း ႁဝ်းၸႂ်ႉႁဝ်းၸၢႆႇ ႁဝ်းၵိၼ်ႁဝ်းၼုင်ႈ ၸိူဝ်းၼၼ်ႉၵေႃႈ မၼ်းၵေႃႈသဵင်ႈယူႇၼင်ႇၵဝ်ႇၼႆ။ ဢၼ်ႁဝ်းၶိုတ်းႁဝ်းထၢမ်း ၸိူဝ်းၼၼ်ႉၵေႃႈသဵင်ႈယူႇၼင်ႇၵဝ်ႇ။ ဢမ်ႇၼၼ်ၵေႃႈ ယၢၼ်ႇသုၼ်ႇယူႇႁႃႈပႃး ၽူႈလၵ်ႉၽူႈၸူၼ် ၼမ်ႉလႆၾႆးမႆႈ ၸိူဝ်းၼၼ်ႉၵေႃႈ မေႃသဵင်ႈမေႃမူတ်းယူႇ။ ဢၼ်ႁဝ်းဢဝ်မႃးလူႇမႃးတၢၼ်း မိူၼ်ၸိူင်ႉၼင်ႇမိူဝ်ႈၼႆႉၵေႃႈ မၼ်းသဵင်ႈမၼ်းမူတ်းယူႇၼင်ႇၵဝ်ႇၼႆ။ လၢႆးသဵင်ႈလၢႆးမူတ်းမၼ်းၼၼ်ႉၼႃႇ မၼ်းမီးယူႇလၢႆလွင်ႈလၢႆလၢႆးၼႆ။ ဢၼ်ႁဝ်းၵိၼ်ႁဝ်းယမ်ႉ ႁဝ်းသုမ်းႁဝ်းၸႂ်ႉႁဝ်းၸၢႆႇ သဵင်ႈၵႂႃႇမူတ်းၵႂႃႇၼၼ်ႉ တင်းမီးဢၵျူဝ်းပုၼ်ႈၽွၼ်းတႃႇႁဝ်းယူႇၼႆဝႃႈ။ သင်ၸိူဝ်ႉဝႃႈ ၽူႈလၵ်ႉၽူႈၸူၼ်မႃးဢဝ်ၵႂႃႇလႄႈ ၼမ်ႉလႆၾႆးမႆႈလႄႈ ၸႃႉၵႂႃႇယၢၼ်ႇသုၼ်ႇယူႇႁႃႈပႃး မႃးယႃႉမႃးၽျၢၵ်ႈႁေလႄႈ သဵင်ႈၵႂႃႇမူတ်းၵႂႃႇ ပေႃးၼႆတႄႉ တႃႇႁဝ်းၵေႃႈ မီးဢၵျူဝ်းၼႆ၊ တႃႇၸၢတ်ႈၼႆႉၵေႃႈ မီးဢၵျူဝ်း၊ တႃႇၸၢတ်ႈၼႃႈၵေႃႈ မီးဢၵျူဝ်းၼႆ။ သင်ၸိူဝ်ႉဝႃႈ ႁဝ်းဢဝ်မႃးလူႇမႃးတၢၼ်း မိူၼ်ၸိူင်ႉၼင်ႇ မိူဝ်ႈတၼ်းဝၼ်းမိူဝ်ႈၼႆႉယဝ်ႉလႄႈ သဵင်ႈၵႂႃႇ ယွတ်ႈၵႂႃႇ မူတ်းၵႂႃႇၼႆ ၼႆဝႃႈ။ ပေႃးဝႃႈ မၼ်းသဵင်ႈ မၼ်းယွတ်ႈ မၼ်းမူတ်းၵႂႃႇ ၶၢဝ်းတၢင်း 45 သႅၼ်ၼႆသေတႃႉၵေႃႈ ဢၼ်ၼႆႉ ဢမ်ႇလႆႈဝႃႈသဵင်ႈ ဢမ်ႇလႆႈဝႃႈမူတ်းၼႆ ၼႂ်းတြႃးဝႃႈမႃးၼႃႇ။ မၼ်းမိူၼ်ႁိုဝ်လႃႇၼႆ မၼ်းမိူၼ်ၸိူင်ႉၼင်ႇ ဢၼ်ႁဝ်းၵႂႃႇၽုၵ်ႇၵႂႃႇၽင် ၼႂ်းႁႆႈၼႂ်းၼႃးႁဝ်းၼၼ်ႉဢေႃႈ။ မိူၼ်ၸိူင်ႉၼင်ႇ ၼႂ်းၼႃးႁဝ်းၼႆလႄႈ ၽွၼ်းၶဝ်ႈဝၢၼ်ႇမၼ်းႁႃႈလင်၊ ႁဝ်းမႃးထူပ်းဢဝ် ၼႂ်းယွင်ၼႂ်းယေးႁဝ်းၵႂႃႇ ၶၢဝ်းတၢင်းႁႃႈလင် ၼေႃႈ၊ ဢဝ်ၵႂႃႇၸႄႈၼမ်ႉႁေ ပေႃးယဝ်ႉၵေႃႈ ၵႂႃႇပိုၼ်ၼႂ်းတိူၵ်ႈႁႆႈ လွၵ်းၼၢၼ်းၼႂ်းတိူၵ်ႈၵႃႈႁဝ်းယဝ်ႉၵေႃႈ ၼႆႉၵေႃႈ လႆႈဝႃႈ သဵင်ႈၵႂႃႇမူတ်းၵႂႃႇ ၵေႃႈတူၺ်းၼႂ်းယွင်ႁဝ်းလႆႈ ၶၢဝ်းတၢင်းႁႃႈလင် မူတ်းၵႂႃႇဢေႃႈ။ ၼေႃႈ ၵိၼ်ၵေႃႈဢမ်ႇလႆႈ ၸၢႆႇၵေႃႈဢမ်ႇလႆႈ ၸႂ်ႉၵေႃႈဢမ်ႇလႆႈ ဢဝ်ၵႂႃႇၼႃႇ ၵႂႃႇၼႂ်းၼမ်ႉၼႂ်းလိၼ်ဢဝ်လႄႈ ဢၼ်ပဵၼ်ၸိူဝ်ႉၽၼ်းႁဝ်းၼၼ်ႉ။ ၵူၺ်းၼႃႇ ဢၼ်ၼႆႉၼႆႉ မၼ်းသဵင်ႈမၼ်းမူတ်းယဝ်ႉႁႃႉၼႆ ဢမ်ႇလႆႈဝႃႈသဵင်ႈ ဢမ်ႇလႆႈဝႃႈမူတ်းၼႆဝႃႈၼႆ။ ၽွၼ်းၶဝ်ႈဝၢၼ်ႇႁႃႈလင် ၼႂ်းယွင်ၼႂ်းယေးႁဝ်းလႆႈယွမ်းၵႂႃႇ သဵင်ႈၵႂႃႇမူတ်းၵႂႃႇသေတႃႉၵေႃႈ ပေႃးထိုင်တီႈမၼ်းဢွၵ်ႇ ဢူင်းမႃး ပေႃးၼႆၸိုင် တေလႆႈၶိုၼ်း လင်ပွင်းမၼ်း 500 600 ၼၼ်ႉၵေႃႈ ပဵၼ်လႆႈၼႃႇ။ ၵမ်တိုၵ်းႁႂ်ႈလွၵ်းၼႃးႁဝ်းၼၼ်ႉၼေႃႈ၊ ပေႃးတိုၵ်းႁႂ်ႈလွၵ်းၼႃးႁဝ်းလီၵႃႈႁိုဝ်ၵေႃႈ မၼ်းတေမၢၵ်ႇပူင်းႁူင်းၵွၼ်ႇၵၼ်ၼၼ်ႉ။ ပေႃးမၼ်းမၢၵ်ႇပူင်းႁူင်းၵွၼ်ႇၵႃႈႁိုဝ်ၵေႃႈ ႁဝ်းတေလႆႈၶွၼ်ႇၵၼ်ၼၼ်ႉ၊ ႁဝ်းတေလႆႈၼမ်ၵၼ်ၼၼ်ႉ။ မၼ်းမိူၼ်ၼႆၼႆဝႃႈ ဢၼ်ႁဝ်းမႃးလူႇမႃးတၢၼ်းမိူဝ်ႈၼႆႉၼႆႉ ၵႃႈမႃႇၵႃႈႁႅင်း ၵႃႈႁိူဝ်ႇၵႃႈၶႆႈ ႁဝ်းသူႇဝႆႉႁွမ်ဝႆႉၼၼ်ႉ ၶၢဝ်းတၢင်း 45 သႅၼ်တႄႉၵေႃႈ ၼႂ်းထူင်ၼႂ်းထူင် ၼႂ်းတိူၵ်ႈၼႂ်းတႃႇႁဝ်းတႄႉၵေႃႈ ယွမ်းၵႂႃႇယူႇၼင်ႇၵဝ်ႇ။ ၵူၺ်းၼႃႇ ဢၼ်ၼႆႉ ဢမ်ႇလႆႈဝႃႈယွမ်း ဢမ်ႇလႆႈဝႃႈမူတ်း ဢမ်ႇလႆႈဝႃႈသဵင်ႈ။ ၵုသူဝ်ႇဢၼ်ၼႆႉၼႃႇ မၼ်းမႃး ႁဝ်းဢဝ်မႃးပိၼ်ႇမႃးလႅပ်ႈပဵၼ်ၵုသူဝ်ႇဝႆႉယဝ်ႉၼႃႇ။ ဢၼ်ပဵၼ်ၵုသူဝ်ႇၼႆႉ ႁဝ်းတေလႆႈပိုင်ႈလႆႈဢိင် တေလႆႈဢႃးၵူဝ်း ၵူႈၸၢတ်ႈၵူႈပၢၼ် ၸၢတ်ႈၼႆႉၸၢတ်ႈၼႃႈ တေႃႇပေႃးၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ပဵၼ်ၵုသူဝ်ႇဢၼ်ၼႆႉၼႃႇ မၼ်းတေပဵၼ်ၸိူင်ႉၼႆၼႆႉ ႁဝ်းတေလႆႈပိုင်ႈဢိင်ဢႃးၵူဝ်းဝႃႈၼႆၼႃႇ။ မၼ်းတေၵႂႃႇၸွမ်းပၼ်ဢၵျူဝ်းႁဝ်း။ ယွၼ်ႉၼၼ်လႄႈ သဵင်ႈၵႂႃႇ 45 သႅၼ်ၼႂ်းမိူဝ်ႈၼႆႉၼႆတႃႉၵေႃႈ မိူၼ်ၸိူင်ႉၼင်ႇ ႁဝ်းၵႂႃႇၽုၵ်ႇၵႂႃႇၽင်ၼႂ်းသူၼ်ႁဝ်း ၶၢဝ်းတၢင်း ႁဝ်းဝႃႈ 45 သႅၼ်ၼႆႉ သဵင်ႈၵႂႃႇ ယွတ်ႈၵႂႃႇ မူတ်းၵႂႃႇ ၼႂ်းထူင်ၼႂ်းထူင်သေတႃႉၵေႃႈ ဢမ်ႇလႆႈဝႃႈသဵင်ႈ ဢမ်ႇလႆႈဝႃႈမူတ်းၼႆ မၼ်းတေၶိုၼ်းမႃး။ ဢၼ်ၼႆႉၵေႃႈ မိူၼ်ၼၼ် ႁဝ်းလူဝ်ႇလႆႈပွင်ႇၸႂ်ဝႆႉၸိူင်ႉၼႆ ၼႆဝႃႈ။ ဢၼ်ၼႆႉၼႃႇ လၢႆးသဵင်ႈလၢႆးမူတ်းႁဝ်းၼႆႉ ဢၼ်ႁဝ်းလူႇႁဝ်းတၢၼ်းသေလႄႈ ဢၼ်သဵင်ႈၵႂႃႇမူတ်းၵႂႃႇၼႆႉ ၽွၼ်းလီၸၢတ်ႈၼႆႉၵေႃႈမီး ၽွၼ်းလီၸၢတ်ႈၼႃႈၵေႃႈမီး တႃႇသႃႇသၼႃႇၽြႃးပဵၼ်ၸဝ်ႈ တေမၼ်ႈသေ ၽႄႈတိူၼ်းယၢဝ်းၶၢဝ်းႁိုင်ၵေႃႈပဵၼ် မၼ်းပဵၼ်ဢၵျူဝ်းၸိူင်ႉၼႆဝႆႉ ၸင်ႇဝႃႈ။ ပိၺ်ႇၺႃႇသီႇသူႇတေႃႇၵွင်းၶဝ်ၼၼ်ႉ ၶူဝ်းၶွင်ဢုတ်ႉၸႃႇပိတ်ႉၸေးၶဝ်ၼၼ်ႉ ၶဝ်ဝႆႉမိူၼ်ၸိူင်ႉၼင်ႇ ၼမ်ႉမေႃႇၵၢင်ဝၢၼ်ႈ ၼႆဝႃႈၼႆၼေႃႈ။ ၼမ်ႉမေႃႇၵၢင်ဝၢၼ်ႈၼၼ်ႉ ပေႃးဝႃႈမၼ်းဢွၵ်ႇၼမ်သေတႃႉၵေႃႈ ပၼ်ဢၵျူဝ်းပိူၼ်ႈလႆႈၵိၼ် တင်းဝၢၼ်ႈတင်းသူၼ်ၼႆ။ ပေႃးပဵၼ်ၶူဝ်းၶွင်ဢုတ်ႉၸႃႇပိတ်ႉၸေး ၵူၼ်းဢမ်ႇမီးပိၺ်ႇၺႃႇတၢင်းႁူႉၶဝ်ၼၼ်ႉၼႆ ႁၢမ်းမိူၼ်ၸိူင်ႉၼမ်ႉပၢၵ်ႇလၢႆႇဝႆႉ။ ၼမ်ႉပၢၵ်ႇလၢႆႇၼၼ်ႉ မၼ်းၶႄႇယႂ်ႇၼႆသေတႃႉၵေႃႈၼႆ ၽႂ်ၵေႃႈဢမ်ႇၸႂ်ႉလႆႈ ၽႂ်ၵေႃႈဢမ်ႇၵိၼ်လႆႈၼႆဝႃႈၼေႃႈ။ ပဵၼ်ၸိူင်ႉၼၼ်ၼႆဝႃႈ ၵူၼ်းမီးပိၺ်ႇၺႃႇၶဝ်ၼၼ်ႉ ၶူဝ်းၶွင်ဢုတ်ႉၸႃႇပိတ်ႉၸေးၶဝ်ၼမ်သေတႃႉၵေႃႈ ၶဝ်ၵိၼ် ၶဝ်ၸၢႆႇ ၶဝ်မေႃႇ ၶဝ်ၸႂႃး လႆႈမွၵ်ႈၼၼ်ႉၵူၺ်းၼႆ။ ပုင်ႇတႅၵ်ႈမၼ်းမိူၼ်ႁိုဝ်ၼႆ မိူၼ်ၸိူင်ႉၼင်ႇ မႆႉႁုင်းၶဝ် မႆႉၼိဝ်ႉၶဝ်ၼႆဝႃႈ။ မႆႉႁုင်းမႆႉၼိဝ်ႉၼႆႉ တူၼ်ႈမၼ်းတႄႉယႂ်ႇပဵၼ်သႂ် တူၼ်ႈမၼ်းၼႆႉသုင်ပေႃးပဵင်းၽႃႉ ၵိင်ႇမၼ်းၶႃႈမၼ်းၵေႃႈ ဢဝ်ပေႃးတဵမ်ဝၢၼ်ႈတဵမ်မိူင်းလူင်ပဵၼ်ဝႆႉသေတႃႉၵေႃႈ လွၼ်ႉမၼ်းမီး ၵႅၼ်ႇမၼ်းမီးၼႆဝႃႈ။ မႆႉႁုင်းၶဝ်မႆႉၼိဝ်ႉၶဝ်ၼႆႉ တူၼ်ႈယႂ်ႇတႃႉၵေႃႈ ဢမ်ႇမီးလွၼ်ႉမီးၵႅၼ်ႇၼႆဝႃႈၼႆ။ ဢၼ်ၸင်ႇဝႃႈ ၵူၼ်းမီးပိၺ်ႇၺႃႇၶဝ်ၼၼ်ႉ ၶူဝ်းၶွင်ဢုတ်ႉၸႃႇပိတ်ႉၸေးၶဝ် ၼမ်ၵႃႈႁိုဝ်ၵေႃႈယဝ်ႉ တႃႇတေၵိၼ်ႁေ မေႃႇႁေ ၸႂႃးႁေ ၽဝၸၢတ်ႈၼႆႉ ၼၼ်ႉလဵဝ်ၵူၺ်း။ တႃႇသႃႇသၼႃႇၽြႃးပဵၼ်ၸဝ်ႈၵေႃႈ မီးဢၵျူဝ်း၊ တႃႇဢမျႃးတၢင်းၼမ်ၵေႃႈ မီးဢၵျူဝ်းၼႆ တေပဵၼ်ၸိူင်ႉၼၼ်ၼေႃႈ။ တႃႇသတေႇမႃႉၼႆႉၵေႃႈ မၼ်းမီးဢၵျူဝ်း။ ၵူၼ်းမီးပိၺ်ႇၺႃႇၶဝ်ၼႆႉတႄႉၼေႃႈ ၶူဝ်းၶွင်ဢုတ်ႉၸႃႇၶဝ်ၼၼ်ႉ ပေႃးမႃးမီးဢေႇ လဵၵ်ႉတႄႉဢေႇမၢင် မိူၼ်ၸိူင်ႉၼင်ႇ ၼမ်ႉမေႃႇၵၢင်ဝၢၼ်ႈၵူၺ်းသေတႃႉၵေႃႈ မၼ်းမီးဢၵျူဝ်း တႃႇၵူၼ်းတင်းၼမ် တႃႇၵူၼ်းတင်းဝၢၼ်ႈတင်းၼႃးၼႆႉၼႃႇ။ မၼ်းမိူၼ်ၼႆယဝ်ႉၼႆဝႃႈ ပိၺ်ႇၺႃႇသီႇၶဝ် သူႇတေႃႇၵွင်းၸဝ်ႈၵူၼ်းလီၶဝ်ၼၼ်ႉ ၶူဝ်းၶွင်ဢုတ်ႉၸႃႇပိတ်ႉၸေးၶဝ်ၼၼ်ႉ မၼ်းမီးလွၼ်ႉမီးၵႅၼ်ႇ တႃႇၼၵုသူဝ်ႇ မႃးပဵၼ်လွၼ်ႉမၼ်းၵႅၼ်ႇမၼ်းဢဝ် တႃႇႁဝ်းၵေႃႈလႆႈၵိၼ်လႆႈသၢမ်ဢဝ် တႃႇသႃႇသၼႃႇၽြႃးပဵၼ်ၸဝ်ႈ တေမၼ်းၸဵပ်းၽေး တိုၼ်းယၢမ်းယၢမ်းၶဝ်ႈၵေႃႈ ပဵၼ်ဢၼ်ၵမ်ႉဢၼ်ၵႅမ်ဢၼ်ထႅမ်ဢၼ်ၸွႆႈယဝ်ႉ။ တႃႇၸၢတ်ႈၼႆႉၵေႃႈ ႁဝ်းမီးဢၵျူဝ်း၊ တႃႇၸၢတ်ႈၼႃႈၸၢတ်ႈတေမႃးၵေႃႈ ႁဝ်းတေလႆႈသၢင်ႈၽွၼ်းလီဢၵျူဝ်းမၼ်းၼႃႇ ၼေႃႈ။ ၵေႃႈၼႆၵေႃႈ ၶႂ်ႈပၼ်တၢင်းၶႆႈၸႂ် ဢၼ်ႁဝ်းလႆႈမႃးလူႇမႃးတၢၼ်း မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ မၼ်းမီးၽွၼ်းလီၸိူင်ႉၼႆလႄႈ ၸိူဝ်းဢၼ်ၵူၼ်းမီးပိၺ်ႇၺႃႇ တၢင်းႁူႉတၢင်းမေႃၶဝ် ႁူႉႁၼ်သၽေႃးသၽႃႇဝၶဝ်ၼၼ်ႉ မီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉၸၢႆႇ ဢဝ်မႃးလူႇမႃးတၢၼ်း သဵင်ႈၵႃႈႁိုဝ်ၵေႃႈ သူင်လႆႈ သိူဝ်းလႆႈ ပျေႃႇလႆႈ ႁူမ်ႁူမ်ၸူမ်းၸူမ်း ဢၼ်ဝႃႈၼႆႉ ၵူၼ်းမီးပိၺ်ႇၺႃႇ တၢင်းႁူႉယဝ်ႉ။ ၶႂ်ႈပၼ်တၢင်းၶႆႈၸႂ်ၼင်ႇၼႆသေယဝ်ႉ ဢၼ်ၽြႃးပဵၼ်ၸဝ်ႈႁဝ်း ပူၵ်းပွင်ဝႆႉ သႃႇသၼႃႇလူင်ၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈဝၢင်းၼႆႉ ပုၵ်ႉၵူဝ်ႇဢၼ်ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ပုၵ်ႉၵူဝ်ႇဢၼ်ပိင်ႇၺႃႇယႂ်ႇ ပုၵ်ႉၵူဝ်ႇဢၼ်သတ်ႉထႃႇတြႃးယႂ်ႇ မီးၽႂ်တႅပ်းၽႂ်တိူင်း ၽႂ်ၼိူင်းၽႂ်မိူၼ်လႆႈၼၼ်ႉ ဢၼ်ပဵၼ်ၽြႃးပဵၼ်ၸဝ်ႈၼၼ်ႉ ပုၵ်ႉၵူဝ်ႇမဵဝ်းၼၼ်ႉ ပူၵ်းပွင်တႄႇတင်ႈဝႆႉ ဝႃႈ သႃႇသၼႃႇၼႆႉၼႃႇ။ ဢၼ်တႃႇတေမႃးၸွႆႈထႅမ်ပူၵ်းပွင်ယုၵ်ႉယွင်ႈ ဢၼ်ပဵၼ်သႃႇသၼႃႇၽြႃးပဵၼ်ၸဝ်ႈၼၼ်ႉၵေႃႈ တေလႆႈပဵၼ်ပုၵ်ႉၵူဝ်ႇၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ပဵၼ်ပုၵ်ႉၵူဝ်ႇဢၼ်မီးၺၢၼ်ႇယႂ်ႇ ပုၵ်ႉၵူဝ်ႇဢၼ်မီးၸေႇတၼႃႇသတ်ႉထႃႇယႂ်ႇၼၼ်ႉၵူၺ်းဝႃႈ တေလႆႈမႃးၵုမ်းၵႅမ်ထႅမ်ၸွႆႈ တေလႆႈမႃးယုၵ်ႉမႃးယွင်ႈ တေလႆႈမႃးပူၵ်းမႃးပွင်ၼႆၼႃႇ။ သင်ၸိူဝ်ႉဝႃႈ ၵူၼ်းမီးၽုင်းမီးၵၢမ်ႇ ၵူၼ်းမီးၺၢၼ်ႇ ၵူၼ်းမီးၸေႇတၼႃႇလီ သတ်ႉထႃႇလီၶဝ်ၼၼ်ႉ ပေႃးၼႆၸိုင် တႃႇတေလႆႈမႃးယုၵ်ႉယွင်ႈသႃႇသၼႃႇၽြႃးပဵၼ်ၸဝ်ႈ တႃႇတေလႆႈမႃးပူၵ်းပွင်သႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇပဵၼ်လႆႈၼႆဝႃႈ မၼ်းတိုၼ်းပဵၼ်လႆႈဝႃႈၼႆ။ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ႁဝ်းၶဝ်မိူဝ်ႈၼႆႉၼႃႇ မီးၶဝ်ႈႁၵ်ႉၵိၼ် မီးငိုၼ်းႁၵ်ႉၸၢႆႇ ဢဝ်မႃးယုၵ်ႉယွင်ႈပတိပတ်ႉတိသႃႇသၼႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ႁဝ်းမီးၽုင်းမီးၵၢမ်ႇ ႁဝ်းမီးၵုသူဝ်ႇပႃႇရမီႇယႂ်ႇ ယွၼ်ႉၼၼ်လႄႈ ၶဝ်ႈလိူဝ်ၵိၼ် ငိုၼ်းလိူဝ်ၸၢႆႇ ႁဝ်းမႃးလူႇလႆႈ တၢၼ်းလႆႈ ယုၵ်ႉလႆႈ ယွင်ႈလႆႈ ၵမ်ႉလႆႈ ထႅမ်လႆႈ ပဵၼ်ၸိူင်ႉၼႆၼႆႉ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ သႃႇသၼႃႇၵဝ်ၼႆႉ ပုၵ်ႉၵူဝ်ႇၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ၶဝ်ပူၵ်းပွင်တႄႇတင်ႈဝႆႉလႄႈ ဢၼ်တေယုၵ်ႉယွင်ႈၵႂႃႇထႅင်ႈတၢင်းၼႃႈၼၼ်ႉၵေႃႈ တေပဵၼ်ပုၵ်ႉၵူဝ်ႇၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇၶဝ်ၵူၺ်း။ တေပဵၼ်ပုၵ်ႉၵူဝ်ႇဢၼ်မီးၺၢၼ်ႇတၢင်းႁူႉ တဵမ်တူဝ်ၼၼ်ႉၵူၺ်း။ တေလႆႈပဵၼ်ပုၵ်ႉၵူဝ်ႇဢၼ်မီးၸေႇတၼႃႇသတ်ႉထႃႇတြႃး တဵမ်တူဝ်ၼၼ်ႉၵူၺ်းၼႆဝႃႈ တေပူၵ်းပွင်ယုၵ်ႉယွင်ႈလႆႈ တေသိုပ်ႇႁဵတ်းလႆႈ ႁဵတ်းသၢင်ႈၵႂႃႇလႆႈၼႆ။ ယွၼ်ႉၼၼ်လႄႈ မၼ်းၸဝ်ႈဝႃႈဝႆႉ သႃႇသၼင်ႇ ပုၺ်ႇၺဝၼ်ႇတသ်ႉသ ပုၺ်ႇၺဝၼ်ႇတႃႇဝ ၼႃႇယၵႃႇ ပုသၵႃႇ ၺႃႇၼဝၼ်ႇတႃႇဝ သတ်ႉတဝၼ်ႇတႃႇဝ ပၵႁႃႇ မၼ်းဝႃႈဝႆႉၸိူင်ႉၼႆၼေႃႈ။ ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇ ၽြႃးပဵၼ်ၸဝ်ႈၶဝ် တေတၢင်ႇပူၵ်းပွင်ဝႆႉလႄႈ ဢၼ်ပဵၼ်သႃႇသၼႃႇလူင်ၼႆႉ ပုၵ်ႉၵူဝ်ႇၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇၶဝ်ၵူၺ်း တေဢွၼ်ႁူဝ်ၼမ်းၼႃႈလႆႈ တေဢွၼ်ႁဵတ်းဢွၼ်သၢင်ႈၵႂႃႇလႆႈ ဝႃႈၼႃႇ။ ၺႃႇၼဝၼ်ႇတႃႇဝ ပူႇၸၵႃႇ ၼႆဝႃႈ ပုၵ်ႉၵူဝ်ႇဢၼ်ၺၢၼ်ႇယႂ်ႇၶဝ်ၵူၺ်း တေပူႇၸေႃႇမူႇၸႃႇလႆႈ ၼႆဝႃႈ။ သတ်ႉထႃႇဝၼ်ႇတႃႇဝ ပၵ်ႉၵႁႃႇ ဢၼ်ပုၵ်ႉၵူဝ်ႇဢၼ်သတ်ႉထႃႇယႂ်ႇၶဝ်ၼၼ်ႉ ပူၵ်းပွင်တႄႇတင်ႈဝႆႉလႄႈ ဢၼ်ပဵၼ်သႃႇသၼႃႇလူင်ၼႆႉ တႃႇတေသိုပ်ႇယဝ်ႉလႄႈ ပူၵ်းပွင်တႄႇတင်ႈၵႂႃႇ ယုၵ်ႉယွင်ႈၵမ်ႉၵႅမ်ထႅမ်ၸွႆႈၵႂႃႇ မိူဝ်းၼႃႈၼၼ်ႉၵေႃႈ တေလႆႈပဵၼ်ပုၵ်ႉၵူဝ်ႇဢၼ်သတ်ႉထႃႇယႂ်ႇ မုၼ်ယႂ်ႇ ၵၢမ်ႇယႂ်ႇ ၶဝ်ၵူၺ်းယဝ်ႉ ၸေႇတၼႃႇယႂ်ႇၶဝ်ၵူၺ်းယဝ်ႉ ၼႆ ၽြႃးပဵၼ်ၸဝ်ႈဝႃႈဝႆႉၸိူင်ႉၼႆ။ ၵမ်းၼႆႉ မၼ်းၶိုၼ်းဝႃႈထႅင်ႈ သႃႇသၼင်ႇ ပုၺ်ႇၺဝၼ်ႇတသ်ႉသ ပုၺ်ႇၺဝၼ်ႇတႃႇဝ လႃႇပိၼေႃး ၼပ်ႉပပုၺ်ႇၺၵရႁသီႇ ပၵ်ႉၵၼိတုမဝိသယ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁေႃးဝႆႉ ဢၼ်ပဵၼ်သႃႇသၼႃႇလူင်ၼႆႉ ၼႆဝႃႈ ပုၵ်ႉၵူဝ်ႇဢၼ်ၽုင်းယႂ်ႇ ၵၢမ်ႇယႂ်ႇ တၶူဝ်းယႂ်ႇလႄႈ ၽြႃးပဵၼ်ၸဝ်ႈ တႄႇတင်ႈပူၵ်းပွင်ဝႆႉလႄႈ တႃႇတေလႆႈယုၵ်ႉယွင်ႈၵမ်ႉၵႅမ်ထႅမ်ၸွႆႈၼၼ်ႉၵေႃႈ မၼ်းတေလႆႈပဵၼ်ပုၵ်ႉၵူဝ်ႇဢၼ်ၽုင်းယႂ်ႇ ၵၢမ်ႇယႂ်ႇ မုၼ်ယႂ်ႇ တၶူဝ်းယႂ်ႇၶဝ်ၵူၺ်း တေမီးသုၼ်ႇပူၵ်းပွင်လႆႈ ယုၵ်ႉယွင်ႈလႆႈ ၼႆဝႃႈၼႃႇ။ ပုၵ်ႉၵူဝ်ႇဢၼ်ၽုင်းဢေႇ ၵၢမ်ႇဢေႇၶဝ် တၢင်းႁူႉဢေႇၶဝ် ၸေႇတၼႃႇသတ်ႉထႃႇဢေႇၶဝ်ၼၼ်ႉလႄႈ မၼ်းၸိုဝ်ႈဢယၢင်ႇၶဝ် မၼ်းၸိုဝ်ႈဢသၢင်ႈၶဝ်လႄႈ တႃႇၶဝ်တေမႃးယုၵ်ႉယွင်ႈပူၵ်းပွင်လႆႈၼၼ်ႉ မၼ်းမီးသုၼ်ႇဝႃႈ မီးသုၼ်ႇၼႆဝႃႈ ၼေႃႈ။ ပုင်ႇတႅၵ်ႈမၼ်းမိူၼ်ႁိုဝ် ပေႃးၼႆၸိုင် သီႇၸိမ်ႇႁၢင်ႈႁေႃလူင်ၶုၼ်ႁေႃၶမ်းၼၼ်ႉ သင်ၸိူဝ်ႉဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼွၼ်းၽေးၵႂႃႇ ပေႃးၼႆၸိုင် ၼႆဝႃႈ ဢၼ်ပဵၼ်ၵူၼ်းၽုင်းဢေႇ ၵၢမ်ႇဢေႇ မုၼ်ဢေႇ တၶူဝ်းဢေႇ ၺၢၼ်ႇဢေႇ ၸေႇတၼႃႇသတ်ႉထႃႇဢေႇၶဝ် ဢၼ်ပဵၼ်ၵူၼ်းယွၼ်း ၽူႈလၵ်ႉၽူႈၸူၼ်ၶဝ် ၸိူဝ်းၼၼ်ႉ တႃႇတေဢွၵ်ႇၸႂ် မီးၸႂ် ဝႃႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼွၼ်းၽေးဝႃႈၼႆၵေႃႈ တေၵႂႃႇၽူႈတိူဝ်း ဢၼ်ပဵၼ်သီႇၸိမ်ႇႁၢင်ႈႁေႃလူင်ၼႆႉ ဝၢၼ်ႈမိူင်းတိူင်းၵႃးလူင်ၼႆႉၵေႃႈ တေသိုပ်ႇယဝ်ႉလႄႈ ဢုပ်ႉမၢၼ်ႈပိူင်မိူင်းၵႂႃႇ ၼႆ တွၼ်ႈဝူၼ်ႉသေပွၵ်ႈ ယၢင်ႇလႄႈ မၼ်းၸိုဝ်ႈဢယႃႇၶဝ် ဝူၼ်ႉတူၺ်းၼႆႉ သၽႃႇဝၼႆႉၼႃႇ ၵူၼ်းယွၼ်းၶဝ် ၽူႈလၵ်ႉၽူႈၸူၼ်ၶဝ်ၸိူဝ်းၼၼ်ႉ ၶီႈလဝ်ႈၶီႈယႃႈၶဝ် တေႁႃလၵ်ႉၵၢၼ်ၸူၼ်ၸိူဝ်းၼၼ်ႉၼႃႇ။ ပေႃးဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼွၼ်းၽေးဝႃႈၼႆၵေႃႈ တေၽူႈတိူဝ်း ႁၢင်ႈႁေႃၼႆႉ ဝၢၼ်ႈမိူင်းတိူင်းၵႃးၼႆႉၵေႃႈ တေသိုပ်ႇယဝ်ႉလႄႈ ဢုပ်ႉပိူင်ႇၵႂႃႇၼႆ တိုၵ်ႉဝူၼ်ႉႁေပွၵ်ႈ ၼႆဝႃႈၼႆ ၼေႃႈ ဝူၼ်ႉတူၺ်းလီလီ ၸွင်ႇတေလႅပ်ႈဝူၼ်ႉၼႆၸိုင်ၼႆ ယႃႇဝႃႈတူဝ်ၶဝ် ယႃႇဝႃႈၶဝ် တူဝ်ႁဝ်း တူဝ်ႁဝ်းၵေႃႈ တမ်ႈတွၼ်းတွၼ်းၽၢၼ်ၼေႃႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူင်းထႆး ၼွၼ်းၽေးၵႂႃႇၵေႃႈ တေၽူႈတိူဝ်းႁၢင်ႈႁေႃၼႆႉ ၼႆဝႃႈ မၼ်းၸိုဝ်ႈဢယႃႇႁဝ်းလႄႈၼေႃႈ တေၵႂႃႇႁိုဝ်ပုၼ်ႈၼႃႇ။ ပဵၼ်ၸိူင်ႉၼၼ်ဝႃႈ တွၼ်းဝူၼ်ႉႁေပွၵ်ႈ ၼႆဝႃႈ တွၼ်းၼွၼ်းၽၼ်ႁေပွၵ်ႈ တွၼ်းဝူၼ်ႉႁေပွၵ်ႈ သိုဝ်ႉၽူႈပွၵ်ႈ ႁဵတ်းလႆႈႁေပွၵ်ႈ ၼႆၼႃႇ ယွၼ်ႉပိူဝ်ႈမၼ်းၸိုဝ်ႈဢယႃႇၶဝ်လႄႈ ၼႆဝႃႈၼေႃႈ။ ဢၼ်ပဵၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်တႄႉႁႃႉ ပေႃးဝႃႈ ၽၵ်းၶမဵတ်ႉတေႃႇမီးယဝ်ႉ ၽၵ်းၶမဵတ်ႉတေႃႇၼွၼ်းၽေးယဝ်ႉ ပေႃးၼႆ ၵေႃႈတေပုတ်ႈႁၢင်ႈပုတ်ႈႁေႃ ဝၢၼ်ႈမိူင်းၼႆႉ ၵေႃႈတေဢုပ်ႉ ၵေႃႈတေပိူင်ႇ ၵေႃႈတေသိုပ်ႇႁွႆးၽႃႉၼႃႈသေ ပေႃးႁဝ်းၵႂႃႇ ၶဝ်ၼႆႉ ပေႃးသႂ်ႇၸႂ်တႃႇသေႇ ပေႃးဝူၼ်ႉတႃႇသေႇ ဝႃႈၼႆ ၼေႃႈ။ လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဝႃႈၼႆ ပိူၼ်ႈမီးၽုင်းမီးၵၢမ်ႇ ၶႆႇသႅင်ၽၼ်းၶမ်း ဢၼ်လုၵ်ႉမိူင်းၵၢင်ႁၢဝ် ဝူၼ်ႉလူင်းမႃးၼၼ်ႉၼႃႇၼေႃႈ၊ မိူင်းၽီမိူင်းသၢင် ဝူၼ်ႉလူင်းမႃး ဢၼ်ၽုင်းယႂ်ႇၵၢမ်ႇယႂ်ႇ မုၼ်ယႂ်ႇတၶူဝ်းၶဝ်ယႂ်ႇၵႂႃႇၼၼ်ႉ ၶဝ်ၼႆႉဝူၼ်ႉတႃႇသေႇၼႆႉ တူၺ်းလူး။ ပေႃးဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမီးၼႆမႃး ပေႃးဝႃႈမီးပီႈၼွင်ႉလၢႆၵေႃႉၼႆႉ ၽိတ်းၵၼ်ႁိမ်ၵၼ်ၼေႃႈ၊ တႃႇတေဢုပ်ႉဝၢၼ်ႈဢုပ်ႉမိူင်း တႃႇတေဢုပ်ႉႁၢင်ႈဢုပ်ႉႁေႃ တႃႇတေပုတ်ႈႁၢင်ႈပုတ်ႈႁေႃသေၼႆႉ ပေႃးလႆႈႁိမ်ၵၼ်ၼႃႇ။ ပိူၼ်ႈဢၼ်ၽုင်းယႂ်ႇၵၢမ်ႇယႂ်ႇ တၶူဝ်းယႂ်ႇ ၸိူဝ်းဢၼ်ၽုင်းၵၢမ်ႇယႂ်ႇ ၵူၼ်းယွၼ်းမီးယူႇၸွမ်းၽင်ႇတၢင်းတႄႉ တွၼ်ႈၼွၼ်းၽၼ်ႁေပွၵ်ႈ ၼေႃႈ ပဵၼ်ၸိူင်ႉၼၼ်ၼႃႇ။ ၵူၼ်းလၵ်ႉၵူၼ်းၸူၼ်ၶဝ်ၸိူဝ်းၼၼ်ႉၵေႃႈ တွၼ်ႈၽၼ်ႁေပွၵ်ႈ တႃႇတေဝႃႈမႃးဢုပ်ႉပိူင်ႇ တႃႇတေမႃးပုတ်ႈတႅၼ်းတၢင် ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မၢင်ၶဝ် တွၼ်ႈဝူၼ်ႉႁေပွၵ်ႈ ၼႆၵေႃႈ မိူၼ်ၼႆဝႃႈၼႆ။ သႃႇသၼႃႇၽြႃးပဵၼ်ၸဝ်ႈၼႆႉ မိူၼ်ၸိူင်ႉၼင်ႇ သီႇၸိမ်ႇႁၢင်ႈႁေႃလူင် သီႇၸိမ်ႇဝၢၼ်ႈမိူင်းတိူင်းၵႃးလူင်ၼၼ်ႉၼႃႇ ဝႃႈၼေႃႈ။ ပုၵ်ႉၵူဝ်ႇဢၼ်မီးၼမ်ႉၸႂ် ၸေႇတၼႃႇလီ သတ်ႉထႃႇလီႁေလႄႈ မႃးယုၵ်ႉယွင်ႈႁွင်ႉႁၢင်ႈဢၼ်ၼႆႉၼႆႉ မိူၼ်ၸိူင်ႉၼင်ႇ လုၵ်ႈၸဝ်ႈလုၵ်ႈၶုၼ် လုၵ်ႈမုၼ်ယႂ်ႇၶုၼ်ႁေႃၶမ်းၶဝ်ၼၼ်ႉၼႃႇ ၼႆဝႃႈၼႆ ၼေႃႈ။ ယွၼ်ႉပိူဝ်ႈမီးၽုင်းမီးၵၢမ်ႇလႄႈ ဢူဝ်ႈ ပေႃးဝႃႈပၢင်တြႃးမႃးၼႆ ႁဝ်းၵေႃႈဢဝ်လႄႈသွမ်းၼႆႉ ႁဝ်းၵေႃႈလူႇၵႂႃႇတၢၼ်းၼႆႉ ႁဝ်းၵႂႃႇထွၵ်ႈၵႂႃႇထႅမ် ၵႂႃႇထွၵ်ႈၵႂႃႇပၢမ်ႉ ၵႂႃႇၵမ်ႉၵႂႃႇထႅမ် ၵႂႃႇၸွႆႈဢေႈ ႁဝ်းပေႃးဝူၼ်ႉဝႆႉတႃႇသေႇ။ ပေႃးပွႆးၼီႇလႃႇၶၢမ်ႇ ပေႃးၼႆ ၸရၢင်း ပေႃးပၼ်ဝႆႉတႃႇသေႇ ၵူဝ်လုတ်ႈၵူဝ်ႁၢမ်း ၵူဝ်တၼ်းလႆႈပိူၼ်ႈ ဢၼ်ၼႆႉ ၸႂ်ႈၸႂ်ႈလႄႈ ၶဝ်ပေႃးဝူၼ်ႉၼႂ်းၸႂ် တႄႇမိူဝ်ႈပႆႇထိုင်ဝၼ်းလူႇဝၼ်းတၢၼ်းမိူဝ်ႈၼႆႉၼၼ်ႉ ဢေႃႈ ပူၼ်ႉမႃးလၢႆလိူၼ်လၢႆ ၵၢၼ်ယူႇမိူင်းၵူၼ်းၼၼ်ႉ ႁဝ်းပေႃးဝူၼ်ႉဝႆႉ ႁဝ်းပေႃးႁၢင်ႈႁႅၼ်းဝႆႉ ႁဝ်းပေႃးပၼ်ၸရၢင်းမၼ်းဝႆႉၵမ်းလဵဝ်။ ဢၼ်ၼႆႉ မိူၼ်လုၵ်ႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ဝႃႈၼႆ။ ၼႆၼႃႇ တႃႇတေယုၵ်ႉယွင်ႈသႃႇသၼႃႇၽြႃးပဵၼ်ၸဝ်ႈၼႆႉ ႁဝ်းပေႃးသႂ်ႇၸႂ်ဝႆႉ ႁဝ်းပေႃးသႂ်ႇၸရၢင်းမၼ်းဝႆႉ ၵူၼ်းတၼ်းလႆႈပိူၼ်ႈၼႆႉၵမ်းလဵဝ်ဢႃႈ။ ဢၼ်ၼႆႉၼႃႇ ၵူၼ်းမီးၽုင်းမီးၵၢမ်ႇဢႃႈ ၵူၼ်းၼႆႉ ၵူၼ်းမီးၺၢၼ်ႇတၢင်းႁူႉဢႃႈ ၵူၼ်းမီးၸေႇတၼႃႇသတ်ႉထႃႇလီဢႃႈ။ ဢၼ်ၼႆႉ မိူၼ်လုၵ်ႈၸဝ်ႈလုၵ်ႈၶုၼ်ဢႃႈ။ ပေႃးဝႃႈ ၸဝ်ႈမႄႈၶုၼ်ႁေႃၶမ်း ၼွၼ်းၽေး ဝႃႈၼႆ ၵေႃႈလႆႈၽူႈထၢင်ႇၸၢင်ႈႁေႃ ၵေႃႈလႆႈသိုပ်ႇၽုၵ်ႇမၢၼ်ႈပိူင်မိူင်းဢၼ်ၼႆႉ ၼႂ်းၸႂ်ၼႆႉ ၵေႃႈဝူၼ်ႉဝႃႈ တႃႇသေႇဢႃႈ။ ၵေႃႈမိူၼ်ၼႆ ၼႆဝႃႈၼႆ ၶႂ်ႈပၼ်ၼၢင်းၶႆႈၸႂ်ၼႃႇ။ သူၵေႃႈ ႁႃၸိူဝ်းၼႆႉ ပဵၼ်ၵူၼ်းမီးမုၼ်မီးၵၢမ်ႇ မၼ်းဝႃႈၼႆ ၼေႃႈ ၵုသူဝ်ႇၵၢမ်ႇ မၼ်းဝႃႈၼႆ ငၢႆႈငၢႆႈ ပေႃးဝႃႈ ၵုသူဝ်ႇၽုင်းၵၢမ်ႇႁဝ်းမီး ပေႃးၼႆ ၼႃႈလဵၵ်ႉယႃႉ ၼႃႇ။